မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ တႄႇဢဝ်ၵၢင်လိူၼ်သႅပ်ႇထႅမ်ႇပႃႇမႃးၼႆႉ သိုၵ်းမၢၼ်ႈယိုတ်းမိူင်း ၸီႉသင်ႇတီႉယေးငိုၼ်းလႄႈ ၶွမ်ႇပၼီႇၵပ်းသၢၼ် ႁႂ်ႈထတ်းမၢႆၾၢင် ၵူၼ်းမႃးလူင်းလၢႆးၸိုဝ်ႈၸႂ်ႉတိုဝ်းၸိူဝ်းၼၼ်ႉ။ ၼႆႉပဵၼ်တီႈၶႄႇပေႇလႄႈ ၵၢတ်ႉၾူၼ်း ဢၼ်ၸႂ်ႉၸိုဝ်ႈဢမ်ႇမိူၼ်ၵၼ်။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းမႆႈၸႂ် လွင်ႈငိုၼ်းတူဝ်ၵဝ်ႇ ၼႂ်းယေးငိုၼ်းၼႆၶႃႈ။ ဢေႃႈ ၶဝ်ၵေႃႈၼႅတ်ႈဢဝ်ငိုၼ်းၼႆႉၵေႃႈ လွႆးပႅတ်ႈၼႂ်းပၢၼ်ႇပႅတ်ႈမူတ်း။ ၶဝ်ၵေႃႈ ၶိုၼ်းၶႄႇပေႇဢဝ်တေႃႈလဵဝ် ဢဝ်ငိုၼ်းတၢင်းၼွၵ်ႈၵမ်ႈၼမ် တီႈပေႇဢဝ်ၵေႃႈ တၢင်းထူးမၼ်းၼီးဢႃႈ ၸႂ်ႉထူးမၼ်းၼီး ပေႃးဝႆႉမၼ်းၼီး တေလႆႈပၼ်ငိုၼ်းၼၼ်ႉၼႃႇၼႄႇ။ ၸႂ်ႉထူးမၼ်းၼီးဢဝ်တေႃႈလဵဝ်။ ၼႂ်းလႅင်းလႄႈ ႁၼ်ၵူၼ်းၶၢႆဢွၼ်ႇလၢႆးသျွပ်ႉၼႆႉ မူဝ်ႇပၢႆးပႅင်းၵိင်းၵေႃႈ ဢမ်ႇလႆႈဝႃႈ။ ဢေႃႈ ၺႃးပိၵ်ႉပႅတ်ႈ။ မၢင်ၵေႃႉၵေႃႈဝႃႈ ႁဵတ်းသပႄႇသျႄႇဢၶဝ်ႉဢႃႈၼႄႇ ၶွင်ဢေးၵျႅၼ်ႉဝႃႈၼမ်ၼႄႇ ပိူၼ်ႈၵေႃႈဝႃႈ လွႆးၵၼ် တၢင်းၼႂ်းသပႄႇသျႄႇဢၶဝ်ႉၼႆႉၵေႃႈ ၶဝ်ထုၵ်ႇၵမ်းလဵဝ်ႁဵတ်းၼၼ်ၼႆၼႆဝႃႈပီႈ။ မၢင်ၵေႃႉၵေႃႈဝႃႈ မိူၼ်ၸိူင်ႉဝႃႈ ပေႃးဝႃႈ ဢူဝ်ႇၶေႇ ပီႈၼႆႉ ဢမ်ႇလႆႈသဵင်ႈၵႂႃႇသႅၼ်းၼႆႉပီႈ။ ပေႃးမိူၼ်ၸိူင်ႉ ပေႃးဝႆႉမၼ်းၼီးၼႆႉ သဵင်ႈၼႆၵေႃႈ ပိူၼ်ႈဢမ်ႇၶႂ်ႈဢဝ်ဢႃႈ ၶႂ်ႈသိုဝ်ႉဢဝ် ၵႃႈလွႆးဝႆႉမၼ်းၼီးႁေ တင်းၵႃႈၵႃးႁေၼႆႉ မၼ်းယၢပ်ႇၸိူင်ႉၼၼ်ၼႆႉ။ ယဝ်ႉ ၵႃးၵေႃႈ ႁၢမ်ႈၵႂႃႇမီးၼွၵ်ႈဝဵင်းၼႆႉ ပိူၼ်ႈဢမ်ႇလႆႈၵႂႃႇဢဝ်ထႅင်ႈၼႆႉ ပေႃးဝႃႈဢေႇ ယဝ်ႉ ပေႃးဝၼ်းၼၼ်ႉၶဝ်ၼႆႉ ပိူၼ်ႈဢမ်ႇပေႃးၶႂ်ႈဢဝ်ၼႆႉ မၼ်းယၢပ်ႇၸိူင်ႉၼၼ်။ မၢင်ၵေႃႉၵေႃႈ လႆႈၶၢႆပႅတ်ႈ တႃႇတေလႆႈၶၢႆၼၼ်ႉၵေႃႈ လႆႈယွမ်းၶၢႆပႅတ်ႈၼၼ်ႉၼႃႇပီႈ။ ၼႂ်းသူဝ်ႇသျႄႇမီႇတီႇယႃႇ ယင်းဢွၵ်ႇၶၢဝ်ႇလိုဝ်းဝႃႈ သင်ၸိုဝ်ႈမၢႆၾၢင်လႄႈ ၸိုဝ်ႈမၢႆၾူၼ်း ဢမ်ႇမႅၼ်ႈၸွမ်းဢၼ်ပိုတ်ႇဝႆႉတီႈၶႄႇပေႇၼႆၸိုင် ၸၢင်ႈထုၵ်ႇၶဝ်ပိၵ်ႉဢိုတ်းဝႆႉ။ ထႅင်ႈလွင်ႈၼိုင်ႈ သင်ငိုၼ်းၶဝ်ႈငိုၼ်းဢွၵ်ႇၼမ်တီႈၶႄႇပေႇလႄႈ ယေးငိုၼ်းၼႆၸိုင် ၼႆၵေႃႈ ၸၢင်ႈၺႃးပိၵ်ႉဢိုတ်းၼႆၶႃႈ။ ပေႃးဝႃႈလွင်ႈၶႄႇပေႇၼႆ တေႃႈလဵဝ်ၼႆႉ ငိုၼ်းၼႂ်းၶႄႇပေႇၸိူဝ်းၼႆႉၼႆၵေႃႈ ဢမ်ႇႁတ်းဝႆႉၶႃႈ။ တီႈၼႆႈၶဝ် ပဵၼ်ၽၢဝ်ႇၼၼ်ႉၶႃႈၼႃႇၼေႃႈ ဝႃႈၶဝ်တေပိၵ်ႉယဝ်ႉၵေႃႈ ၼႆႉၶဝ်ပဵၼ်ၽၢဝ်ႇတႄႉၵေႃႈ ဢမ်ႇၵႆၶႃႈ။ ပေႃးဝႃႈႁၼ်ပဵၼ်ၺႃးပိၵ်ႉၵၼ်ၼႆၵေႃႈ ၵူဝ်ၼၼ်ႉၶႃႈၼႃႇၼေႃႈ။ မီးၵႃႈႁိုဝ်ၵေႃႈ ၼႅတ်ႈထုၵ်ႇဝႆႉ ထုၵ်ႇထွၼ်ဝႆႉ ၸိူင်ႉၼႆၶႃႈ။ ဢေႃႈ ယွၼ်ႉပိူဝ်ႈၶႄႇပေႇၼႆႉၵေႃႈ ဢမ်ႇပေႃးႁတ်းတႄႉၼၼ်ႉၶႃႈၼႃႇၼေႃႈ မၼ်းလႆႈတင်ႈၸႂ်ၸိူင်ႉၼႆၶႃႈ။ ဢၶဝ်ႉႁဝ်းတႄႉၵေႃႈ မၼ်းၵေႃႈမိူၼ်ၵၼ်ၼႃႇ ၸိူင်ႉဝႃႈ ၶႄႇပေႇဢၶဝ်ႉၼႆႉၵေႃႈ မၼ်းဢၶဝ်ႉၵေႃႈ ၸိုဝ်ႈမိူၼ်ၵၼ်ယူႇ ၵေႃႈဝႃႈ မၼ်းႁတ်းဝႆႉဝၢင်းၸႂ်ၵေႃႈ ၸႂ်ႉၸိူင်ႉၼၼ်ၼႃႇၶႃႈ။ ၵူဝ်ၼႃႇၶႃႈ။ ယဝ်ႉၵေႃႈ ၼႂ်းဝၼ်းၼႆႉၼႆႉ လႆႈႁၼ် ၽူႈၸၢႆးၵွင်ႈၶႃႈၼေႃႈ ငိုၼ်းၶဝ်ႈငိုၼ်းဢွၵ်ႇမၼ်းၼမ်ၼႃႇၼႆႉ ၺႃးပိၵ်ႉၶႄႇပေႇ ယဝ်ႉၵေႃႈ ၺႃးပိၵ်ႉပႃးငိုၼ်းၼႂ်းပၢၼ်ႇမၼ်းၸိူင်ႉၼႆ ဢေႃႈ ၽိူဝ်ႇထႅင်ႈဝၼ်းမႃး ယွၼ်ႉဝႃႈငိုၼ်းၶဝ်ႈငိုၼ်းဢွၵ်ႇၼမ်ၼႆႉ သိုၵ်းၶဝ်ၼၼ်ႉၶႃႈၼႃႇၼေႃႈ တေၸတ်းထၢမ်ၼႆ ႁႂ်ႈၶိုၼ်ႈလူင်းတၢင်းလႃး ယဝ်ႉၵေႃႈ ဢွၵ်ႇဝႆႉပၼ်တူၼ်ႈမႆႉၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၸိူင်ႉဝႃႈ လမ်းႁႃတီႈယွပ်းၼၼ်ႉၶႃႈၼႃႇၼေႃႈ။ တူဝ်မၼ်းၵေႃႈ လမ်းလွတ်ႈၵႂႃႇၼႆၵေႃႈ မၼ်းၵေႃႈ လမ်းလႆႈတႅမ်ႈတၢင်ႇၼႂ်းဢွၼ်ႇလၢႆး လႆႈႁၼ်ယၢမ်းၸိူင်ႉၼၼ်ၶႃႈဢေႃႈ။ ႁၼ်ၸိူင်ႉၼၼ်ၼႆၵေႃႈ ၵူဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉပဵၼ်ၶႅၼ်းၵူဝ်ၶႃႈၼေႃႈ။ ငိုၼ်းၵေႃႈပဵၼ်ငိုၼ်းႁဝ်း ယဝ်ႉၵေႃႈ ႁဝ်းၶႂ်ႈလႆႈၶွင် ယဝ်ႉၵေႃႈ ငိုၼ်းၼၼ်ႉၵေႃႈ ပဵၼ်ၼွၵ်ႈၼႂ်းၸႂ်ၼႃႇၶႃႈၼႃႇ။ ၼႂ်းတီႈၵဝ်ႇၼႂ်းပၢၼ်ႇၼႆႉၵေႃႈ ႁဝ်းဝႆႉၸႂ်ၵၼ်ၶႃႈၼႃႇၼေႃႈ။ ၵေႃႈပဵၼ်ၸိူင်ႉၼၼ်ၼႆ ပေႃးဝႃႈႁဝ်းၺႃးပိၵ်ႉၵေႃႈ ငိုၼ်းႁဝ်းၵေႃႈတေသုမ်းလၢႆၵႂႃႇ တေဢဝ်မႃးဝႆႉတၢင်းၼွၵ်ႈၼႆႉၵေႃႈ မၼ်းၶႅၼ်းၼႃႇ ယၢမ်းလဵဝ် ၽူႈလၵ်ႉၵူၼ်းၸိူင်ႉၵေႃႈ ႁဝ်းလႆႈၼၼ်ႉ ၸိူင်ႉတေဝႆႉၶူဝ်းၶွင်ဢၼ်မီးၵႃႈၶၼ်ၼႆႉ ဢွၵ်ႇၵႂႃႇတၢင်းၼွၵ်ႈၼႆႉၵေႃႈ ဢမ်ႇတၼ်းၸႂ်ၶႃႈၼေႃႈ။ ၵူၼ်းႁိူၼ်းၵေႃႈ တေလႆႈပႂ်ႉၼိုင်ႈၵေႃႉသွင်ၵေႃႉ ၸိူင်ႉၼႆၶႃႈၼေႃႈ။ မၼ်းလႆႈတၼ်းၸႂ်ႁဵၼ်းယဝ်ႉၶႃႈ တေလႆႈၼႆႉ ၼိုင်ႈမႃးၼႆႉ ယႃႇပေဝႃႈတေလီမႃးၶႃႈၼေႃႈ မၼ်းၶႅၼ်းသုၵ်ႉမႃးတိၵ်းတိၵ်း ၸိူင်ႉၼႆၶႃႈဢေႃႈ။ သိုၵ်းၶဝ်ၼၼ်ႉၵေႃႈ ၸိူင်ႉဝႃႈ ႁႃလွၵ်းလၢႆးႁေ တီႈၼွၵ်ႈၵူၼ်းမိူင်း မဵဝ်းမဵဝ်းမဵဝ်း ၸိူင်ႉၼႆ မၼ်းယဝ်ႉလၢႆၶႃႈၼႃႇ။ ယူႇယၢပ်ႇၵိၼ်းၸႂ်ၼႃႇၶႃႈဢေႃႈ တေလႆႈၼႆႉ။ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းမိူင်းမႃးၼႆႉ သိုၵ်းမၢၼ်ႈႁႃလွၵ်းလၢႆးတတ်းလွင်ႈၵမ်ႉထႅမ်ၸုမ်းလုၵ်ႉၽိုၼ်ႉ PDF ၶဝ် လွၵ်ႇငိူတ်ႈတီႉၺွပ်းၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းယဝ်ႉဢမ်ႇၵႃး ႁႃလွၵ်းလၢႆးၵူႈလွင်ႈ။ ယၢမ်းလဵဝ် ဢၢင်ႈမၢႆၾၢင်ၶႄႇပေႇၸိူဝ်းၼႆႉသေ ႁႃလၢႆးၵူတ်ႇထတ်းၵူၼ်းမိူင်းထႅင်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။